မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 3 လိူၼ်ထူၼ်ႈ 4 ပီ 2026။ ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းလွင်ႈၶိုပ်ႈၼႃႈပၢင်တိုၵ်း ဢၼ်ပဵၼ်ဝႆႉယူႇတီႈပွတ်းဝၼ်းဢွၵ်ႇၵၢင်။ ႁဝ်းၶႃႈမႃးႁပ်ႉထွမ်ႇတူၺ်းၵႂႃႇပဵၼ်တွၼ်ႈပဵၼ်တွၼ်ႈၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ မိူဝ်ႈဝၼ်းထီႉ 2 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇတပ်ႉသိုၵ်းဢမေႇရိၵၢၼ်ႇ လႄႈတင်းဢိတ်ႇသရေး လႆႈပွႆႇမၢၵ်ႇႁဵတ်းၵွႆပႅတ်ႈၶူဝ်ပီႇဝၼ်း တီႈၼႂ်းဝဵင်းၶႃႇရၢတ်ႈၼႆၶႃႈ။ လႆႈႁူႉဝႃႈ ၶူဝ်ဢၼ်ၼႆႉၼႆႉ ပဵၼ်ၶူဝ်တီႈဢၼ်သုင်တီႈသုတ်းမိူင်းဢီႇရၢၼ်ႇၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ။ တေယွၼ်းၼႄၶႅပ်းႁၢင်ႈတင်းသွင်ၾၢႆႇ ႁဵတ်းၸိူင်ႉၼႆၶႃႈၼေႃႈ။ ၶႅပ်းႁၢင်ႈဢၼ်ပီႈၼွင်ႉၶႃႈလႆႈႁၼ်ယူႇမိူဝ်ႈလဵဝ်ၼႆႉသမ်ႉၼႆ ပဵၼ်တီႈမိူင်းဢီႇရၢၼ်ႇမိူၼ်ၵၼ်ၶႃႈ။ ယူႇတီႈဢမေႇရိၵၢၼ်ႇလႄႈတင်းဢိတ်ႇသရေး လႆႈပိုတ်းတိုၵ်းသႂ်ႇဢီႇရၢၼ်ႇသေၵေႃႈ မၢၵ်ႇၼႆႉမၼ်းၵႂႃႇတိူဝ်ႉသႂ်ႇတီႈဝႆႉၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုင်ႈယၢမ်းၶွင်သိုၵ်းဢီႇရၢၼ်ႇ IRGC ဢၼ်မီးဝႆႉတီႈပႃႇႁႃႇရိသထၢၼ်ႇ ဝဵင်းဢိတ်ႉၾႃႇႁၢၼ်ႇ ႁဵတ်းၸိူင်ႉၼႆၶႃႈဢေႃႈ။ ထိုင်တီႈၾႆးလုၵ်ႉမႆႈ ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၶႃႈ။ လွင်ႈၼႆႉပဵၼ်ၵႂႃႇမိူဝ်ႈၽွင်းၵၢင်ၸဝ်ႉၶွင်ဝၼ်းထီႉ 2 တီႈပူၼ်ႉမႃးၼႆႉၼႆဢေႃႈ။ ၵမ်းၼႆႉတေယွၼ်းဢွၼ်ပီႈၼွင်ႉႁဝ်းၶႃႈမႃးထွမ်ႇတူၺ်းႁူဝ်ႁုပ်ႈ လွင်ႈတၢင်းဢၼ်တီႈလႆႈၵိူတ်ႇၶိုၼ်ႈပဵၼ်ၵႂႃႇထႅင်ႈ ႁဵတ်းၸိူင်ႉၼႆၶႃႈၼေႃႈ။ ပၢင်တိုၵ်းၼႆႉတႄႉၵေႃႈ ယင်းဢမ်ႇပႆႇၵိုတ်းၶႃႈၼေႃႈ။ မိူဝ်ႈလဵဝ်ၵေႃႈ လႆႈႁူႉဝႃႈ တင်းသွင်ၾၢႆႇၼႆႉ ယင်းတိုၵ်ႉမီးလွင်ႈပိုတ်းတိုၵ်းၵၼ်ယူႇ ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇဢိတ်ႇသရေးၶဝ်ၼႆႉ ဢဝ်တင်းႁိူဝ်းမိၼ် F-35 လႄႈတင်းၶိူင်ႈၵွင်ႈလူင်ၼႆႉ ပိုတ်းတိုၵ်းသႂ်ႇဢီႇရၢၼ်ႇ။ ဢထိၵပိူင်လူင်မၼ်းၼႆႉတႄႉၵေႃႈ ႁူင်းၵၢၼ်ႁူင်းငၢၼ်းဢၼ်ႁဵတ်းဢွၵ်ႇတရူၼ်း လႄႈၸိူဝ်းၼႆႉၼႆႉ မွၵ်ႈ 100 တီႈၶႃႈ။ ပိူဝ်ႈတႃႇတွပ်ႇတႅၼ်းၶိုၼ်းတီႈဢီႇရၢၼ်ႇၼႆႉ ပိုတ်းတိုၵ်းပိုတ်းယိုဝ်းသႂ်ႇပၢင်သဝ်းၶွင်ဢိတ်ႇသရေးဢွၼ်ၼႃႈၼႆႉၼႆဢေႃႈ။ တီႈၼႂ်းလေႇပၼွၼ်ႇၶႃႈ လႆႈႁူႉဝႃႈ တပ်ႉသိုၵ်းဢိတ်ႇသရေး IDF ၶဝ်ၼႆႉ ယင်းၶဝ်ႈၵႂႃႇၼႂ်းပိုၼ်ႉတီႈပွတ်းတွၼ်ႈတႂ်ႈၶွင်လေႇပၼွၼ်ႇ ပိူဝ်ႈတႃႇတေၵႂႃႇလိုပ်ႈလမ်းပႅတ်ႈၸုမ်းယိပ်းၵွင်ႈၵၢင်ႇ ႁိတ်ႉပူဝ်ႇလႃႉ ႁႂ်ႈဢွၵ်ႇယၢၼ်ၵႆၵႂႃႇတၢင်းပွတ်းတွၼ်ႈၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ လႆႈႁူႉဝႃႈ သွင်ၾၢႆႇၵေႃႈ မီးလွင်ႈတေႃႇသူႈၵၼ်ႁႅင်းတႄႉၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းတၢင်းၾၢႆႇဢမေႇရိၵၢၼ်ႇၶႃႈ။ ဢမေႇရိၵၢၼ်ႇလႆႈသူင်ႇႁိူဝ်းမိၼ်ပွႆႇမၢၵ်ႇ B-52 ၼႃႇ ၶဝ်ႈၼႂ်းပိုၼ်ႉတီႈၶႃႈ။ ပေႃးယဝ်ႉၵေႃႈ ၸွႆႈထႅမ်ဢိတ်ႇသရေး ၵႅတ်ႇၵင်ႈပႅတ်ႈ ဢၼ်ပဵၼ်တရူၼ်း ဢၼ်လုၵ်ႉမႃးတီႈႁူႇတီႇၶဝ်ပွႆႇမႃးၼႆၶႃႈၼေႃႈ။ မိူဝ်ႈလဵဝ်ၵေႃႈ တၢင်းၾၢႆႇႁူႇတီႇၶဝ်ၵေႃႈ တူင်ႉၼိုင်ယူႇဝႆႉ တၢင်းပွတ်းတွၼ်ႈယေႇမႅၼ်ႇၶႃႈ။ ၸိူဝ်းၶဝ်ၵေႃႈ ၶတ်းၸႂ်ပိုတ်းတိုၵ်းသႂ်ႇႁိူဝ်းတၢင်ႇၵုၼ်ႇၵႃႉတၢင်းၶၢႆ တီႈပၢင်ႇလၢႆႇလႅင် ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၾၢႆႇသုၼ်ႇလႆႈသုၼ်ႇပဵၼ်ၵူၼ်းပဵၼ်ႁိုဝ်ၽွင်ႈ။ တီႈလေႇပၼွၼ်ႇၼႆႉ မီးၵူၼ်းလႆႈပွႆႇၽႃႈႁိူၼ်းယေးသေၵေႃႈ လႆႈပၢႆႈၼႆႉ မီးယူႇမွၵ်ႈ 1,200,000 ပၢႆ ၸိူင်ႉၼႆယဝ်ႉၶႃႈ။ တေလႆႈဝႃႈပဵၼ်တူဝ်ၼပ်ႉတီႈဢၼ်လီ တူၵ်းဢူၵ်းတူၵ်းၸႂ်တႄႉတႄႉဢေႃႈ။ ၵွပ်ႈပိူဝ်ႈဝႃႈ မိူင်းလေႇပၼွၼ်ႇၼႆႉ ပဵၼ်မိူင်းလဵၵ်ႉလဵၵ်ႉဢွၼ်ႇ ႁဵတ်းၸိူင်ႉၼႆၵူၺ်းၼေႃႈ။ ႁူဝ်ၼပ်ႉၵူၼ်းၵေႃႈဢမ်ႇပေႃးၼမ် ၵူၺ်းၵႃႈဝႃႈ ၵူၼ်းတီႈဢၼ်လႆႈပၢႆႈၼႆႉ ပဵၼ်လၢၼ်ႉပၢႆၼႆႉၵေႃႈ သွၼ်ဝႃႈလီတူၵ်းၸႂ်ၼၼ်ႉၼႃႇ။ မိူၼ်ၼင်ႇႁူင်းႁဵၼ်း လႄႈႁိူၼ်းတိုၵ်းဝႃႈသင်ဝႃႈၸိူင်ႉၼႆၵေႃႈ မိူဝ်ႈလဵဝ်ၼႆႉ ယဵၼ်းပဵၼ်တီႈယူႇတီႈသဝ်း ၸူဝ်ႈၵႅပ်ႉၸူဝ်ႈၶၢဝ်း တွၼ်ႈတႃႇၵူၼ်းပၢႆႈၽေးၵႂႃႇယဝ်ႉၶႃႈ။ ၵူၺ်းၵႃႈဝႃႈ မၼ်းၵေႃႈယင်းဢမ်ႇပဵင်းပေႃးၸိူင်ႉၼႆဢေႃႈ။ ၵမ်းၼႆႉ မႃးတူၺ်းထႅင်ႈတွၼ်ႈၼိုင်ႈ တီႈဢီႇရၢၼ်ႇၶႃႈ။ ၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇသၢင်ႈသဝ်းဝႆႉ တီႈၼႂ်းဝဵင်းယႂ်ႇဝဵင်းလူင်ၼႆႉၼႆ ၶဝ်ၵေႃႈလႆႈၸႂ်ႉတိုဝ်း ၽဝၸၢတ်ႈပၢၼ် လူၺ်ႈတၢင်းၵူဝ်ၵူဝ်ႁႄႁႄ လႆႈထွမ်ႇသဵင်ပၼ်ၾၢင်ႉတိူၼ်းယူႇတႃႇသေႇ ၸိူင်ႉၼႆဢေႃႈ။ ပေႃးယဝ်ႉၵေႃႈ ၸိူဝ်းၶဝ်ၼႆႉ ႁူပ်ႉထူပ်းၺႃးပႃးၽေးဢိုပ်းယၢၵ်ႈ တေလႆႈဝႃႈၸိူင်ႉၼႆၼေႃႈ။ တၢင်းၵိၼ်တၢင်းယမ်ႉ မီးဢမ်ႇၵုမ်ႇထူၼ်ႈပဵင်းပေႃး ဢႃႇႁႃႇရ တၢင်းၵိၼ်ဝႃႈသင်ဝႃႈၸိူင်ႉၼႆ ယွၼ်ႉၵွပ်ႈပိူဝ်ႈဝႃႈ လွင်ႈတေႃႉသူင်ႇၵုၼ်ႇၵႃႉတၢင်းၶၢႆ ၵူႈသမ်ႇသႅၼ်းပိူင်ၸိူင်ႉၼႆၼႆႉ မၼ်းမီးလွင်ႈၶွင်ႉၶမ် မိူၼ်ဝႃႈ ၶူင်းသၢင်ႈပိုၼ်ႉထၢၼ် မၢင်ၸိူဝ်းမၢင်ဢၼ်ၵေႃႈ ထုၵ်ႇၺႃးႁဵတ်းႁၢႆႉပႅတ်ႈ သမ်ႉပေႃးလႆႈလူႉလႆႈၵွႆၵႂႃႇၼမ်ယဝ်ႉ ၸိူင်ႉၼႆၼၼ်ႉၼႃႇၼေႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈ ၵဵဝ်ႇလူၺ်ႈလွင်ႈပၢႆးမၢၵ်ႈမီးလႄႈႁႅင်းထၢတ်ႈ ဢိင်ၼိူဝ်ပၢင်တိုၵ်း ဢၼ်ပဵၼ်ဝႆႉယူႇတီႈတၢင်းပွတ်းတွၼ်ႈပုၼ်ႉႁေၵေႃႈ မၼ်းသမ်ႉတိူဝ်ႉၶိုၵ်ႉတေႃႇလူၵ်ႈၸိူင်ႉႁိုဝ်ၽွင်ႈႁႄႉၼႆႉ ၼႄႉၼွၼ်းၶႃႈၼေႃႈ တိူဝ်ႉၶိုၵ်ႉဢေႃႈ။ ဢထိၵပိူင်လူင်မၼ်းၼႆႉတႄႉၵေႃႈ တီႈဝွင်ႇၵႅပ်ႈႁေႃးမုတ်ႉၶႃႈ။ သၢႆငၢႆငဝ်းလၢႆး တီႈဢၼ်ဢီႇရၢၼ်ႇၶဝ်ၶတ်းၸႂ်တီႈတေၵုမ်းၵမ်သဵၼ်ႈတၢင်းၵႂႃႇမႃးႁိူဝ်းၼႆႉၶႃႈ မၼ်းၵေႃႈႁဵတ်းႁႂ်ႈၶၼ်ၼမ်ႉမၼ်းလိပ်း လူၵ်ႈလုမ်ႈၾႃႉၼႆႉ မၼ်းမီးလွင်ႈၶိုၼ်ႈၶႃႈ။ မိူဝ်ႈလဵဝ်ၼႆႉ လႆႈႁူႉဝႃႈ ၶၼ်ၼမ်ႉမၼ်းၼႆႉၶႃႈၼႃႇ ပဵၼ်ၵႂႃႇ 115 ထိုင် 118 တေႃႇလႃႇ တေႃႇပႃႇရႄႇယဝ်ႉၼႆၼေႃႈ။ မီးၽွၼ်းတုမ်ႉယွၼ်ႈတေႃႇပႃး ထိုင်တီႈၼႂ်းမိူင်းထႆး။ မိူဝ်ႈၼႆႉဝၼ်းထီႉ 3 ၶၼ်ၼမ်ႉမၼ်းတီႈမိူင်းထႆးၵေႃႈ ၶိုၼ်ႈထႅင်ႈၶႃႈၼႃႇ ၵူႈၵေႃႉ ၶိုၼ်ႈထႅင်ႈ တီႇၸႄႇၼႆႉ ၶိုၼ်ႈ 3 ဝၢတ်ႇပၢႆၵႂႃႇ ၸိူင်ႉၼႆၶႃႈဢေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ။ ၵဵဝ်ႇလူၺ်ႈလွင်ႈဢႃႇၼႃႇ မိူင်းဢႃႇၼႃႇဢမ်ႇၼၢတ်ႈၶဝ် သမ်ႉမီးလွင်ႈတူင်ႉၼိုင်ၸိူင်ႉႁိုဝ်ၽွင်ႈၼႆၶႃႈ။ တၢင်းၾၢႆႇဝၼ်းတူၵ်းၶႃႈၼေႃႈ ဢမေႇရိၵၢၼ်ႇလႄႈတင်းယူးရူပ်ႉတႄႉၵေႃႈ ယင်းတိုၵ်ႉယူႇပၼ်ႁႅင်းၾၢႆႇဢိတ်ႇသရေးၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈၵေႃႈ တႄႇမီးလွင်ႈမိပ်ႇဢီးပၼ်ႁႅင်းဢီး ၵုမ်းၵမ်လွင်ႈပိုတ်ႇတိုၵ်းဝႃႈသင်ဝႃႈၸိူင်ႉၼႆၼႆၶႃႈၼေႃႈ ပိူဝ်ႈတႃႇဢမ်ႇႁႂ်ႈမၼ်းတိူဝ်ႉၶိုၵ်ႉတေႃႇၼမ်ႉမၼ်းလူၵ်ႈႁႅင်းၼႃႇဢႃးလႃးၸိူင်ႉၼႆဢေႃႈ။ ၵမ်းၼႆႉ ပေႃးဝႃႈႁဝ်းမႃးတူၺ်းထႅင်ႈၾၢႆႇရတ်ႉသျႃးလႄႈတင်းၶႄႇတႄႉၵေႃႈ တႄႇမီးလွင်ႈတူင်ႉၼိုင်ႁႅင်းမႃးဢိတ်းၼိုင်ႈယဝ်ႉ။ ပယွၵ်ႈၵေႃႈ ႁဵၵ်ႈႁွင်ႉႁႂ်ႈၵိုတ်းပၢင်တိုၵ်းၵမ်းလဵဝ်ၼၼ်ႉၼႃႇၼႃႇ။ လိူဝ်သေၼၼ်ႉၵေႃႈ သႄႉသွမ်းပႃးလွင်ႈႁဵတ်းတၢင်းသၢင်ႈ လွင်ႈၸႂ်ႉလွင်ႈႁၢဝ်ႈႁႅင်းၶွင်ဢမေႇရိၵၢၼ်ႇႁဵတ်းၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ ၾၢႆႇတၢင်းၽွင်းတၢင်ၶႃႈ။ တၢင်းၾၢႆႇၵႃႇတႃႇလႄႈတင်းဢီးၵျိပ်ႉတႄႉၵေႃႈ ႁဵတ်းၼႃႈတီႈပုၼ်ႈၽွၼ်းပဵၼ်ၵူၼ်းသူင်ႇလိၵ်ႈၶႃႈဢေႃႈ။ သူင်ႇၶေႃႈၵႂၢမ်းပၼ်ဝူင်ႈၵၢင်ဢီႇရၢၼ်ႇလႄႈတင်းဢမေႇရိၵၢၼ်ႇဝႃႈၼေႃႈ ပိူဝ်ႈတႃႇတေၸၢင်ႈဢုပ်ႇဢူဝ်းၵၼ်ႁႅဝ်ၵေႃႈ ၵိုတ်းတိုၵ်းၸူဝ်ႈၶၢဝ်းဝႃႈသင်ဝႃႈၸိူင်ႉၼႆ ႁဵတ်းၸိူင်ႉၼႆၶႃႈဢေႃႈ။ ၼင်ႇႁိုဝ် သၢႆငၢႆငဝ်းလၢႆးမၼ်းတေဢမ်ႇတိူဝ်းႁၢဝ်ႈႁႅင်းၵႅမ်မႃးထႅင်ႈလိူဝ်သေၼႆႉၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၽွင်းယၢမ်းမိူဝ်ႈလဵဝ်ၼႆႉတႄႉၵေႃႈ ၶေႃႈလီမၼ်းၼႆႉတႄႉၵေႃႈ မၼ်းလီတီႈဝႃႈ ပိူၼ်ႈယင်းဢမ်ႇပႆႇၸႂ်ႉၼိဝ်းၶလီးယႃးၼၼ်ႉၼႃႇၼေႃႈ။ ဢေႃႈၶႃႈ ၼိဝ်းၶလီးယႃး ဢမ်ႇၼၼ်ၵေႃႈ ၶိူင်ႈၵွင်ႈလူင် ဢၼ်တီႈမၼ်းႁၢဝ်ႈႁႅင်းတီႈသုတ်းၼႆႉၼေႃႈ။ ၵူၺ်းၵႃႈဝႃႈ ၶေႃႈယုပ်ႈယေႃးမၼ်းၼႆႉတႄႉၵေႃႈၼႆ မၼ်းႁဵတ်းႁႂ်ႈတိူဝ်ႉၶိုၵ်ႉတေႃႇဢသၢၵ်ႈသၢႆၸႂ်ၵူၼ်းမိူင်းလႄႈ ပိုၼ်ႉတီႈယူႇသၢင်ႈသဝ်းၵူၼ်းမိူင်းသေ ပၢႆးမၢၵ်ႈမီးလုၵ်ႈလုမ်ႈၾႃႉ ႁဵတ်းႁႂ်ႈၵူၼ်းၼႂ်းလုၵ်ႈလုမ်ႈၾႃႉလၢႆလၢႆမိူင်းၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈ ပႃးၸွမ်းၶၼ်ၵုၼ်ႇၵႃႉၵေႃႈၶိုၼ်ႈဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ၵမ်းၼႆႉႁဝ်းၶႃႈမႃးတူၺ်းထႅင်ႈတွၼ်ႈၼိုင်ႈၶႃႈ။ သၢႆငၢႆငဝ်းလၢႆးမိူဝ်ႈလဵဝ်ၼႆႉတႄႉၵေႃႈ မၼ်းမိူၼ်ၸိူင်ႉၼင်ႇဝႃႈ လီပၵ်းတႃပႂ်ႉတူၺ်း ဢၼ်ဝႃႈၼၼ်ႉယဝ်ႉၶႃႈၼေႃႈ။ ႁဝ်းၵေႃႈဢမ်ႇႁူႉဝႃႈမၼ်းတေပဵၼ်ႁိုဝ်ပဵၼ်ႁႃမႃးထႅင်ႈၼႆၶႃႈၼေႃႈ။ တၢင်းၾၢႆႇၽူႈၶူၼ်ႉၶႂႃႉၶဝ်ၶႃႈလူး သမ်ႉႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈလႃႇ သၢႆငၢႆငဝ်းလၢႆးၽွင်းယၢမ်းမိူဝ်ႈလဵဝ်ၼႆႉ ႁဝ်းမႃးတူၺ်းၼႂ်းတွၼ်ႈတၢင်းတီႈဢၼ်ၸၢင်ႈပဵၼ်ၵႂႃႇၼႂ်းတၢင်းတီႈလီၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ တၢင်းၾၢႆႇဢမေႇရိၵၢၼ်ႇတႄႉၵေႃႈ ဢမ်ႇၶႂ်ႈႁႂ်ႈပၢင်တိုၵ်းၼႆႉမၼ်းယၢဝ်းၵႂႃႇထႅင်ႈ မၼ်းတေၸၢင်ႈတိူဝ်ႉၶိုၵ်ႉတေႃႇ ပၢႆးမၢၵ်ႈမီးလုၵ်ႈလုမ်ႈၾႃႉ တိူဝ်ႉၶိုၵ်ႉတေႃႇၶၼ်ၼမ်ႉမၼ်းဝႃႈသင်ဝႃႈၸိူင်ႉၼႆၼႆၶႃႈ။ ယွၼ်ႉဝႃႈမၼ်းတေႁဵတ်းႁႂ်ႈဢၼ်ပဵၼ်ၶၼႅၼ်းမၢတ်ႈၵူၼ်းသူင်ၸိူၵ်ႈၼႂ်းမိူင်းၼႆႉ မၼ်းတူၵ်းၵႂႃႇတိၵ်းတိၵ်းႁဵတ်းၼႆဢေႃႈ။ ယွၼ်ႉဝႃႈတီႈမိူင်းဢမေႇရိၵႃႇၼႆႉ ယူႇယူႇပိူၼ်ႈတေမီးလွင်ႈပၼ်သဵင်ၵၢင်ၸႂ်ၶႃႈၼႃႇ မိူၼ်ၸိူင်ႉဝႃႈ ႁၼ်လီၵမ်ႉထႅမ်မွၵ်ႈၵႃႈႁိုဝ်ဝႃႈသင်ဝႃႈၸိူင်ႉၼႆႁဵတ်းၼႆၼၼ်ႉၼႃႇၼေႃႈ။ ၵမ်းၼႆႉမႃးတူၺ်းထႅင်ႈတွၼ်ႈၼိုင်ႈၶႃႈ။ ဢဵၼ်ႁႅင်းၵေႃႈ မၼ်းၵေႃႈၶႂ်ႈဢူၼ်ႈ ၶႂ်ႈၼူၼ်း ၶႂ်ႈႁိူဝ်ႉ ၶႂ်ႈမွႆႈၵၼ်ယဝ်ႉၼၼ်ႉၼႃႇၼေႃႈ။ ဢမ်ႇဝႃႈတေပဵၼ် ဢိတ်ႇသရေးႁႃႉ ဢီႇရၢၼ်းႁႃႉ ၼႆၼႆႉၼေႃႈ။ ယွၼ်ႉၵေႃႈ ပေႃးဝႃႈပၢင်တိုၵ်းၼိုင်ႈပၢင်ၼႆႉ မၼ်းၵေႃႈလႆႈၸႂ်ႉဢဵၼ်ႁႅင်းၵူၼ်း ဢဵၼ်ႁႅင်းၶိူင်ႈၸႂ်ႉၶူဝ်းတိုဝ်း လႄႈ ဢဵၼ်ႁႅင်းငိုၼ်းဝႃႈသင်ဝႃႈၸိူင်ႉၼႆ။ ပေႃးဝႃႈတိုၵ်းၵၼ်ၵႂႃႇတိုၵ်းၵၼ်မႃးတိၵ်းတိၵ်းၵေႃႈ မၼ်းၵေႃႈၶႂ်ႈႁိူဝ်ႉ ၶႂ်ႈမွႆႈမႃးယဝ်ႉ မၼ်းၵေႃႈႁူပ်ႉထူပ်းၺႃးလွင်ႈၶွင်ႉၶမ်ဝႃႈသင်ဝႃႈၸိူင်ႉၼႆမႃး လၢႆၸိူဝ်ႉလၢႆလွင်ႈ ႁဵတ်းၸိူင်ႉၼႆဢေႃႈ။ မိူဝ်ႈလဵဝ်ၼႆႉၵေႃႈ လႆႈႁူႉဝႃႈ တၢင်းၾၢႆႇၵႃႇတႃႇလႄႈတင်းဢီႇၵျိပ်ႉၼေႃႈ ၶဝ်ၵေႃႈယင်းတိုၵ်ႉႁႃလၢႆးတၢင်း ပိူဝ်ႈတႃႇႁႂ်ႈမီးမႃးလွင်ႈဢုပ်ႇဢူဝ်းၵၼ်သေၵေႃႈ ပဵၼ်မႃးလွင်ႈငမ်းယဵၼ်ယူႇ ၸိူင်ႉၼႆဢေႃႈ။ သၢႆငၢႆငဝ်းလၢႆးဢၼ်လီမႆႈၸႂ်တႄႉၵေႃႈၼႆၶႃႈၼေႃႈ ႁဝ်းမႃးတူၺ်းထႅင်ႈၶႃႈ။ လႆႈႁူႉဝႃႈ တၢင်းၾၢႆႇဢိတ်ႇသရေးၶဝ်တႄႉၵေႃႈ မီးယိူင်းဢၢၼ်းယိူင်းမၢႆ ၶႂ်ႈႁဵတ်းႁၢႆႉပႅတ်ႈ ဢၼ်ပဵၼ်ၶိူင်ႈၵွင်ႈၵၢင်ႇမၢၵ်ႇမိုဝ်းၸိုၼ်းယၢမ်း လႄႈ ဢဵၼ်ႁႅင်းၶွင်ၸုမ်းယိပ်းၵွင်ႈၵၢင်ႇၶိတ်ႉပူၼ်ႉလေႃႉ လႄႈတင်းဢီႇရၢၼ်းၼႆႉ ႁႂ်ႈမၼ်းပေႃးမူၺ်ႉ သိင်ႇသိင်ႇမူတ်းမူတ်း ထိုင်တီႈတေယွမ်းၵိုတ်း ႁဵတ်းၸိူင်ႉၼႆဝႃႈၼႆ။ တၢင်းၾၢႆႇဢီႇရၢၼ်းၼႆႉၵေႃႈ သမ်ႉလူဝ်ႇႁၵ်ႉသႃ ဢႃႇၼႃႇဢမ်ႇၼၢတ်ႈၶႃႈၼေႃႈ ႁၵ်ႉသႃၼႃႈတႃဝႆႉၼႆၵေႃႈဝႃႈလႆႈၶႃႈၼေႃႈ။ တေလႆႈဝႃႈ ၽႂ်လႂ်ၵေႃႈဢမ်ႇယွမ်းၽႂ် ၽႂ်လႂ်ၵေႃႈဢမ်ႇယွမ်းထွၼ် ၽႂ်လႂ်ၵေႃႈဢမ်ႇယွမ်းၽႂ်ဢွၼ်တၢင်းၼႆၼၼ်ႉယဝ်ႉၶႃႈ။ သၢႆငၢႆငဝ်းလၢႆးမၼ်းပဵၼ်ဝႆႉႁဵတ်းၼႆၶႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈ ဢၼ်လီမႆႈၸႂ်သမ်ႉၼႆၶႃႈၼေႃႈ ဢဵၼ်ႁႅင်းၵူၼ်းမိူင်းၸိူင်ႉၼႆၶႃႈဢေႃႈ။ ၵူၼ်းမိူင်း မိူင်းလႂ်မိူင်းၼၼ်ႉၶႃႈ ပိူၼ်ႈၵေႃႈသမ်ႉမီးၼမ်ႉၸႂ်တီႈဝႃႈ ႁၵ်ႉၼိူဝ်ၸိူဝ်ႉၸၢတ်ႈတူဝ်ၸဝ်ႈၵဝ်ႇ ႁဵတ်းၸိူင်ႉၼႆၼႃႇၼေႃႈ။ ၵေႃႈႁဵတ်းႁႂ်ႈၽူႈၼမ်းၼႆႉၵေႃႈ ဢမ်ႇႁတ်းသင်ႇႁႂ်ႈၵိုတ်းလွင်ႈပိုတ်ႇတိုၵ်း ယွၼ်ႉၵွပ်ႈပိူဝ်ႈၵူဝ်ထုၵ်ႇၺႃး ၵူၼ်းမိူင်းၶဝ်ႁၼ်ဝႃႈ ၶီႈယွမ်းၵၢၼ်ႉၼႃႇၼေႃႈ ယွမ်းၵၢၼ်ႉဝႃႈသင်ဝႃႈၸိူင်ႉၼႆ ႁဵတ်းၼႆဢေႃႈ။ ၵမ်းၼႆႉမႃးတူၺ်းထႅင်ႈတွၼ်ႈၼိုင်ႈ ဢၼ်လီမႆႈၸႂ်သမ်ႉၼႆ လွင်ႈ ပိူၼ်ႈႁွင်ႉဝႃႈၸိူင်ႉႁိုဝ်ၼႆ ၵႂၢမ်းတႆးႁဝ်းၶႃႈၼႆႉ လွင်ႈၼႂ်းဢူၵ်းၼႂ်းၸႂ်သုၼ်ႇတူဝ်ၶွင်ၽူႈၼမ်း ႁဵတ်းၸိူင်ႉၼႆၶႃႈ။ မိူၼ်ၼင်ႇဝႃႈ လႆႈလူႉလႆႈသုမ်းၵူၼ်းဢၼ်လမ်ႇလွင်ႈၵႂႃႇၶႃႈၼေႃႈ။ မိူၼ်ၸိူင်ႉၼင်ႇ ၽူႈၼမ်းသုင်သုတ်း ဢီႇရၢၼ်းၵေႃႈ မိူဝ်ႈလဵဝ်ၼႆႉၵေႃႈ ဢမ်ႇဝႃႈပေႃႈမႄႈ မေးၼၢင်းလုၵ်ႈၼႆႉၵေႃႈ လႆႈလူႉသဵင်ႈသၢႆၸႂ်ၵႂႃႇၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၺႃးမၢၵ်ႇလူင်ပွႆႇသႂ်ႇၸိူင်ႉၼႆၼေႃႈ။ လိူဝ်သေၼၼ်ႉၵေႃႈ မီးၽူႈယႂ်ႇၵူၼ်းလူင် ၽူႈၼမ်းၸၼ်ႉသုင်လၢႆလၢႆၵေႃႉ လႆႈလူႉလႆႈသဵင်ႈၵႂႃႇ ႁဵတ်းၼႆသေလႄႈ မၼ်းၵေႃႈႁဵတ်း ႁႂ်ႈၵူၼ်းတီႈဢၼ်ၵိုတ်းဝႆႉတၢင်းလင်ၼႆႉ ပိူၼ်ႈၵေႃႈမီးၸႂ်ၸတ်းဝႆႉယူႇ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵႂၢမ်းထႆးၶဝ်တေႁွင်ႉဝႃႈ แก้แค้น ၼႆၶႃႈၼႃႇ။ ၵႂၢမ်းတႆးႁဝ်းတႄႉၵေႃႈ တေလႆႈဝႃႈ တွပ်ႇၸႃးၶိုၼ်းၼၼ်ႉၼႃႇၼေႃႈ။ မီးၼမ်ႉၸႂ်တီႈဝႃႈၶႂ်ႈ ၸလမ်ၼႃႇႁေၵေႃႈ ၶႂ်ႈတွပ်ႇတႅၼ်းၶိုၼ်း တွပ်ႇၸႃးၶိုၼ်း ဢၼ်ဝႃႈၼႆႉၼႆၶႃႈဢေႃႈ။ လိုၵ်ႉလိုၵ်ႉယဝ်ႉ မၼ်းၵေႃႈမီးၼမ်ႉၸႂ်ၸိူင်ႉၼႆပႃးၼႆလႄႈ ၵွပ်ႈၼၼ်ၼႆ တႃႇသၢႆငၢႆငဝ်းလၢႆးမၼ်းတေၵိုတ်းတႄႉၵေႃႈ မၼ်းၵေႃႈပဵၼ်ဝႆႉႁဵတ်းၼႆယဝ်ႉၼႆၼေႃႈ။ မိူဝ်ႈလဵဝ်ၼႆႉ ၽႂ်ၵေႃႈဢမ်ႇႁူႉဝႃႈ ဢမ်ႇၸၢင်ႈလၢတ်ႈလႆႈႁူဝ်ပၢၵ်ႇတဵမ်ၶႃႈၼေႃႈ ဝႃႈမၼ်းတေၵိုတ်းလႆႈၼႂ်းဝႆးဝႆးၼႆႁႃႉ ဢမ်ႇၼၼ်ၵေႃႈ တေၸၢင်ႈၶၢဝ်းယၢဝ်းၵႂႃႇႁႃႉၼႆ သၢႆငၢႆငဝ်းလၢႆးမိူဝ်ႈၼႆႉတႄႉၵေႃႈ မၼ်းပဵၼ်ၼႆယဝ်ႉၼႆၶႃႈဢေႃႈ။ ပေႃးဝႃႈမီးလွင်ႈၶိုပ်ႈၼႃႈၸိူင်ႉႁိုဝ်မႃးထႅင်ႈၼႆၵေႃႈ တေဢဝ်မႃးပွင်ႇလႅင်းပၼ်ပီႈၼွင်ႉၶႃႈၵႂႃႇထႅင်ႈၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။